မႂ်ႇသုင်ၵူႈၵေႃႉ တင်းမူတ်းတင်းသဵင်ႈၶႃႈ။ ၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႆႉၵေႃႈ ႁဝ်းဢွၼ်ၵၼ်မႃးၽိုၵ်းလၢႆးလၢတ်ႈၵႂၢမ်းဢိင်းၵလဵတ်ႈႁဝ်း ၸွမ်းၵၼ်ထႅင်ႈၶႃႈၼေႃႈ။ တေမီး The point is that ၼႆၶႃႈၼေႃႈ။ The point is that ၼႆၶႃႈၼေႃႈ။ ၽၢႆႇလင်မၼ်းၼႆႉ တေမီး subject လႄႈ verb ၶႃႈၼေႃႈ။ The point is that ၼႆႉ မၼ်းမိူၼ်ၸိူင်ႉၼင်ႇဝႃႈ ဢဝ်ပၢႆးဝူၼ်ႉၸဝ်ႈၵဝ်ႇၶႃႈၼေႃႈ၊ ဢဝ်ပၢႆးဝူၼ်ႉၸဝ်ႈၵဝ်ႇ ဝူၼ်ႉသေလၢတ်ႈၼႄလွင်ႈတၢင်း သေဢၼ်ဢၼ်ၶႃႈၼေႃႈ။ မၼ်းဢမ်ႇလီႁဵတ်း မၼ်းဢမ်ႇလီဝူၼ်ႉ မၼ်းဢမ်ႇလီလၢတ်ႈ ၸိူင်ႉၼၼ်ၶႃႈၼေႃႈ။ ဢမ်ႇၼၼ်ၵေႃႈ မၼ်းထုၵ်ႇလီႁဵတ်းၸိူင်ႉၼႆ မၼ်းထုၵ်ႇလီလၢတ်ႈၸိူင်ႉၼႆ မၼ်းထုၵ်ႇလီဝူၼ်ႉၸိူင်ႉၼႆ တေပဵၼ် သၽေႃးလွင်ႈတၢင်းမၼ်း တေပဵၼ်ၸိူင်ႉၼၼ်ၶႃႈၼေႃႈ။ The point is that ၼႆၶႃႈၼေႃႈ။ ၵမ်းၼႆႉ ၶႃႈမႃးတူၺ်းပိူင်တႅၵ်ႈမၼ်းၶႃႈၼေႃႈ။ The point is that she does not understand. The point is that she does not understand. လွင်ႈတၢင်းမၼ်းတႄႉ မၼ်းၼၢင်းဢမ်ႇပွင်ႇၸႂ်ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ သင်ၶႂ်ႈဝႃႈ ပေႃးပၢႆးဝူၼ်ႉၶႃႈဝႃႈတႄႉ မၼ်းၼၢင်း ၼင်ႇပၢႆးဝူၼ်ႉၶႃႈဝႃႈတႄႉ မၼ်းၼၢင်းဢမ်ႇပွင်ႇၸႂ်ၼႆၶႃႈၼေႃႈ။ ၶႂ်ႈဝႃႈၼႆၶႃႈၼေႃႈ။ တီႈၼႆႈတႄႉ ၶႃႈပိၼ်ႇဝႃႈ လွင်ႈတၢင်းမၼ်းတႄႉၼႆၶႃႈၼေႃႈ။ မၼ်းမိူၼ်ၼင်ႇဝႃႈ ဢဝ်ပၢႆးဝူၼ်ႉၸဝ်ႈၵဝ်ႇ ဝူၼ်ႉၼိူဝ်လွင်ႈတၢင်းသေ လွင်ႈလွင်ႈသေ လၢတ်ႈၵႂႃႇ ၸိူင်ႉၼၼ်ၶႃႈၼေႃႈ။ လွင်ႈတၢင်းမၼ်းတႄႉ မၼ်းၼၢင်းဢမ်ႇပွင်ႇၸႂ်ၼႆၶႃႈၼေႃႈ။ The point is that we need this done today. လွင်ႈတၢင်းမၼ်းတႄႉ ႁဝ်းလူဝ်ႇႁဵတ်းႁႂ်ႈယဝ်ႉမိူဝ်ႈၼႆႉၼႆၶႃႈၼေႃႈ။ ၼင်ႇပၢႆးဝူၼ်ႉၶႃႈဝႃႈတႄႉ ႁဝ်းလူဝ်ႇႁဵတ်းႁႂ်ႈယဝ်ႉမိူဝ်ႈၼႆႉၼႆၶႃႈၼေႃႈ။ The point is that leaving a baby alone is no a good idea. လွင်ႈတၢင်းမၼ်းတႄႉ ပၼ်လုၵ်ႈဢွၼ်ႇယူႇၵေႃႉလဵဝ်ၼႆႉ ဢမ်ႇၸႂ်ႈပၢႆးဝူၼ်ႉလီၼႆၶႃႈၼေႃႈ။ Leaving ၼႆၶႃႈၼေႃႈ။ Leaving a baby ပၼ်လုၵ်ႈဢွၼ်ႇၶႃႈၼေႃႈ။ Leaving ပၼ်ၶႃႈၼေႃႈ၊ ပၼ် မၼ်းၸင်ႇဝႃႈႁႂ်ႈ alone ၼႆၵေႃႈ ယူႇၵေႃႉလဵဝ်ၵွၼ်ႇ၊ ႁႂ်ႈလုၵ်ႈဢွၼ်ႇယူႇၵေႃႉလဵဝ်ၶႃႈၼေႃႈ။ No a good idea ဢမ်ႇၸႂ်ႈပၢႆးဝူၼ်ႉလီၼႆၶႃႈၼေႃႈ။ The point is that if we do not leave now, we will be late. လွင်ႈတၢင်းမၼ်းတႄႉ သင်ႁဝ်းဢမ်ႇဢွၵ်ႇၵႂႃႇမိူဝ်ႈလဵဝ်ၸိုင် ႁဝ်းတေတူၵ်းလိုၼ်းၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပေႃးၶႃႈဝႃႈတႄႉၼႆၶႃႈၼေႃႈ၊ ပေႃးၶႃႈဝႃႈတႄႉ သင်ႁဝ်းဢမ်ႇဢွၵ်ႇၵႂႃႇမိူဝ်ႈလဵဝ်ၸိုင် ႁဝ်းတေတူၵ်းလိုၼ်းၼႆၶႃႈၼေႃႈ။ တီႈၼႆႈ ၶႃႈပိၼ်ႇ လွင်ႈတၢင်းမၼ်းတႄႉၼႆၶႃႈၼေႃႈ။ ၶႃႈပိၼ်ႇဝႆႉၶႃႈၼေႃႈ။ ၵူၺ်းၵႃႈ လၢႆးၸႂ်ႉၶေႃႈၵႂၢမ်းမၼ်း ယူႇတီႈႁဝ်းၶႃႈပိၼ်ႇၶႃႈၼေႃႈ။ မၼ်းတေ ပေႃးႁဝ်းၶႃႈပိၼ်ႇၸိူင်ႉၼၼ်ၼႆ မၼ်းတေထွမ်ႇငၢႆႈ ပွင်ႇၸႂ်ငၢႆႈၼႆၵေႃႈ ဢမ်ႇပဵၼ်သင်ၶႃႈၼေႃႈ၊ ပိၼ်ႇလႆႈၶႃႈၼေႃႈ။ ဢၼ်ၶႃႈပိၼ်ႇၼႆႉၵေႃႈ မၼ်းၵေႃႈ ႁႂ်ႈတဵမ်ထူၼ်ႈၼႆၵေႃႈ ဢပ်ႉတဵတ်ႉပႆႇတဵမ်ထူၼ်ႈၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၼႂ်းဝီႇတီႇဢူဝ်ႇၼႆႉတႄႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉ တင်းမူတ်းတင်းသဵင်ႈၶႃႈ။